ၵျၢမ်းလိၵ်ႈဢေႃးဝႃႇတ ယေႃးႁၢၼ်ႇ ၽိုၼ်တတိယ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ယေႃးႁၢၼ်ႇ ၽိုၼ်တတိယၼႆႉ ပဵၼ်တမၢၼ်ႇၸဝ်ႈယေႇသု ပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ယေႃးႁၢၼ်ႇၼၼ်ႉဢေႃႈ။ ၵျၢမ်းၼႆႉ တႅမ်ႈဝႆႉမိူဝ်ႈပီသၢၵ်ႈၶရိတ်ႈ AD 85 တေႃႇထိုင် 98 ၼၼ်ႉဢေႃႈ။ ဢဵၼ်းဢၢၼ်း ၵျၢမ်းလိၵ်ႈဢေႃးဝႃႇတ ယေႃးႁၢၼ်ႇ ၽိုၼ်တတိယၸမ်ႉ ပဵၼ်တၢင်းဢၼ်ပၼ်ၵုင်ႇတီႈၵႃႇယု လႄႈ ပဵၼ်တၢင်းဢၼ်ပၼ်သတိတီႈ တရေႃးတရပ်ႉၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ယေႃးႁၢၼ်ႇ ၽိုၼ်တတိယၸမ်ႉ ၼိုင်ႈ ၵႂၢမ်းတၵ်ႉလၢတ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 2၊ သွင် လွင်ႈတၢင်းဢၼ်ပၼ်ၵုင်ႇၵႃႇယု ၵၼၢၼ်းလူင် 1 ၵၼၢၼ်းဢွၼ်ႇ 3 တေႃႇထိုင် 8၊ သၢမ် လွင်ႈတၢင်းဢၼ်ပၼ်သတိ တရေႃးတရပ်ႉ ၵၼၢၼ်းလူင် 1 ၵၼၢၼ်းဢွၼ်ႇ 9 တေႃႇထိုင် 10၊ သီႇ လွင်ႈတၢင်းဢၼ်ယုၵ်ႉယွင်ႈၵႃႇယု ၵၼၢၼ်းလူင် 1 ၵၼၢၼ်းဢွၼ်ႇ 11၊ ႁႃႈ ပုင်ႇသၢၵ်ႈသေႇ တေႇမေႇတရိ ၵၼၢၼ်းလူင် 1 ၵၼၢၼ်းဢွၼ်ႇ 12၊ ႁူၵ်း ၵႂၢမ်းႁူဝ်ႁုပ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 13 တေႃႇထိုင် 15 ဢေႃႈ။ 3 ယေႃးႁၢၼ်ႇ။ ၵေႃႉဢၼ်ဢသၢၵ်ႈယႂ်ႇၼႆႉ တႅမ်ႈပၼ်ၵႂႃႇၵႃႈတီႈၵေႃႉသႄႈၵဝ် ၵႃႇယု ဢၼ်ၵဝ်ႁၵ်ႉၼႃႇလူင်လၢင်ၼၼ်ႉဢေႃႈ။ ၵေႃႉဢၼ်ၵဝ်ႁၵ်ႉဢူၺ်း၊ ၵဝ်သူးတွင်းပုၼ်ႈလွင်ႈၼင်ႇႁိုဝ် မႂ်းတၵ်းလႆႈလီလႆႈပဵၼ် ၼႂ်းၵူႈၸိူဝ်ႉၵူႈပိူင်လႄႈ ယူႇလီၵိၼ်ဝၢၼ်ယူႇ ၸွမ်းၼင်ႇဢၼ်ၸႂ်ဝိၺိၺ်ႇမႂ်း လႆႈလီလႆႈပဵၼ်ယဝ်ႉၼၼ်ႉယူႇဢေႃႈ။ မိူဝ်ႈဢၼ်ပီႈၼွင်ႉၶရိတ်ႉယၢၼ်ႇၵမ်ႈၽွင်ႈမႃးလႄႈ ၶၢမ်ႇသၢၵ်ႈသေႇလွင်ႈဢၼ်မႂ်းမီးသဵတ်ႈၸႃႇ ၼႂ်းသမ်ႇမႃႇတြႃးယူႇ ၸွမ်းၼင်ႇမႂ်းၵႂႃႇမႃးၵမ်ၵျၢင်ႉ ၼႂ်းသမ်ႇမႃႇတြႃးယူႇၼၼ်ႉလႄႈ ၵဝ်ၸူမ်းသိူဝ်းၼႃႇဢေႃႈ။ ဢမ်ႇမီးလွင်ႈတၢင်းဢၼ်လႂ် ဢၼ်ယိင်ႈၶႅၼ်းၸူမ်းသိူဝ်းၼႃႇသေ တၢင်းဢၼ်ၵဝ်လႆႈငိၼ်းလွင်ႈဢၼ်ဝႃႈ လုၵ်ႈလၢင်းၵဝ်တင်းလၢႆ ၵႂႃႇမႃးၵမ်ၵျၢင်ႉ ၼႂ်းသမ်ႇမႃႇတြႃးယူႇၼၼ်ႉဢေႃႈ။ ၵေႃႉဢၼ်ၵဝ်ႁၵ်ႉဢူၺ်း၊ မႂ်းၼႆႉမီးသဵတ်ႈၸႃႇၼႃႇလူင်လၢင် ၵႃႈၼိူဝ်ၼႃႈၵၢၼ်ဢၼ်မႂ်းႁဵတ်း ပုၼ်ႈပီႈၼွင်ႉၶရိတ်ႉယၢၼ်ႇၼင်ႇၵၼ် ဢိၵ်ႇတင်းလိူဝ်တွၼ်းၼႃႇသေပိူၼ်ႈၼၼ်ႉ ဢၼ်မႂ်းႁဵတ်းဝတ်ႉတီႈၶဝ်ၸိူဝ်းဢၼ်ပဵၼ်ၶႅၵ်ႇၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉ ၶၢမ်ႇသၢၵ်ႈသေႇလွင်ႈတၢင်းႁၵ်ႉမႂ်း ၵႃႈတီႈၽၢႆႇၼႃႈၸိူဝ်းၸဝ်ႈဢေႃႈ။ ပေႃးမႂ်းၸွႆႈထႅမ် ႁႂ်ႈၶဝ်လႆႈသိုပ်ႇၶၢဝ်းတၢင်းၵႂႃႇၸိုင် တၵ်းပဵၼ်လွင်ႈဢၼ်လီဢၼ်ငၢမ်း ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈဢေႃႈ။ လွင်ႈမၼ်းၸမ်ႉ ၶဝ်ၸိူဝ်းၼၼ်ႉ ဢွၵ်ႇတႃႈပၢႆတၢင်းၵႂႃႇ ပုၼ်ႈၼႃႈၵၢၼ်ၸဝ်ႈၶရိၸ်ႈလႄႈ ၶဝ်ယင်းဢမ်ႇၶၢမ်ႇဢမ်ႇဢဝ် တၢင်းဢၼ်ၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈ ၸွႆႈထႅမ်ၶဝ်ၼၼ်ႉဢေႃႈ။ ပိူဝ်ႈၼႆလႄႈ ႁဝ်းၸိူဝ်းဢၼ်ပဵၼ်ၶရိတ်ႉယၢၼ်ႇၼႆႉ တၵ်းလႆႈၸွႆႈထႅမ် ၵေႃႉၸိူဝ်းၼင်ႇၼၼ် ႁႂ်ႈလႆႈပဵၼ်ၵေႃႉဢၼ်ၶဝ်ႈပႃး ၼႂ်းၼႃႈၵၢၼ်ၶဝ် ပုၼ်ႈသမ်ႇမႃႇတြႃးၼၼ်ႉဢေႃႈ။ ၵဝ်တႅမ်ႈလိၵ်ႈပွတ်းၼိုင်ႈ ပၼ်ၵႂႃႇတီႈၸိူဝ်းၸဝ်ႈယဝ်ႉ။ ၵူၺ်းၵႃႈ တယေႃးထရတ်ႉ ဢၼ်ၶႂ်ႈပဵၼ်ၵႄႇပဵၼ်ႁူဝ်ပိူၼ်ႈၼၼ်ႉ ဢမ်ႇၶၢမ်ႇထွမ်ႇဢဝ်ၵႂၢမ်းၵဝ်။ ပိူဝ်ႈၼႆလႄႈ မိူဝ်ႈဢၼ်ၵဝ်မႃးၸိုင် ၵဝ်တၵ်းၽိုၼ်ႉဢွၵ်ႇ လၢတ်ႈၼႄလွင်ႈတၢင်းဢၼ်မၼ်းႁဵတ်း ၵူႈၸိူဝ်ႉၵူႈပိူင် လူၺ်ႈလွင်ႈဢၼ်မၼ်းၶႃႈၸိုဝ်ႈၶၢႆသဵင်ႁဝ်းလႄႈ လၢတ်ႈၵႂၢမ်းမုသႃႇ တေႃႇႁဝ်းၸိူဝ်းၼၼ်ႉဢေႃႈ။ မၼ်းႁဵတ်းထၢၼ်ႈၼၼ်ႉသေၵေႃႈ ယင်းဢမ်ႇပေႇၸႂ်လႄႈ မၼ်းဢမ်ႇႁပ်ႉတွၼ်ႈဢဝ် ပီႈၼွင်ႉၶရိတ်ႉယၢၼ်ႇ ၸိူဝ်းဢၼ်မႃးၼၼ်ႉဢမ်ႇၵႃး ၸၢင်ႈႁၢမ်ႈတပ်ႉၶဝ်ၸိူဝ်းဢၼ် ၶႂ်ႈတွၼ်ႈႁပ်ႉဢဝ်ၶဝ်ၼၼ်ႉသေလႄႈ ယင်းလိုပ်ႈႁေႃႈၶဝ်ႈဢွၵ်ႇသေ ၵႃႈတီႈၸိူဝ်းၸဝ်ႈၵႂႃႇဢေႃႈ။ ၵေႃႉဢၼ်ၵဝ်ႁၵ်ႉၶဝ်ဢူၺ်း၊ ယႃႇပေယိူင်ႈၸွမ်း မဵဝ်းဢၼ်ဢမ်ႇလီဢမ်ႇငၢမ်း၊ ယိူင်ႈၸွမ်း မဵဝ်းဢၼ်လီဢၼ်ငၢမ်းၵူၺ်းတႃႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၵမ်ၵျၢင်ႉ ဢၼ်လီဢၼ်ငၢမ်းၼၼ်ႉ ပဵၼ်ၵူၼ်းၽြႃးပဵၼ်ၸဝ်ႈလႄႈ ၵေႃႉဢၼ်ၵမ်ၵျၢင်ႉ ဢမ်ႇလီဢမ်ႇငၢမ်းၼၼ်ႉၸမ်ႉ ဢမ်ႇႁူႉႁၼ်ၽြႃးပဵၼ်ၸဝ်ႈဢေႃႈ။ ၵူၼ်းတင်းသဵင်ႈတင်းလူင် ၶၢမ်ႇသၢၵ်ႈသေႇၽၢႆႇ တေႇမေႇတရိယူႇလႄႈ သမ်ႇမႃႇတြႃးၵေႃႈ ၶၢမ်ႇသၢၵ်ႈသေႇယူႇဢေႃႈ။ ၵဝ်ၵေႃႈ ၶၢမ်ႇသၢၵ်ႈသေႇၽၢႆႇမၼ်းဢေႃႈ။ သၢၵ်ႈသေႇၵဝ်ပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၵေႃႈ မႂ်းႁူႉယူႇဢေႃႈ။ ပိၵ်ႉသမ်ႉ ၵဝ်မီးလွင်ႈဢၼ်လီ တႅမ်ႈပၼ်တီႈမႂ်းၵႂႃႇၼမ်ၼႃႇသေၵေႃႈ ၵဝ်ဢမ်ႇၶႂ်ႈဢဝ်ၼမ်ႉမိုၵ်ႉ တႅမ်ႈသႂ်ႇၵႃႈၼိူဝ်ၸေႈလႄႈ ၵဝ်မုင်ႈမွင်း ႁႂ်ႈလႆႈၸဵဝ်းထူပ်းၺႃးမႂ်းသေယဝ်ႉ ႁဝ်းၸင်ႇတေဢုပ်ႇၵုမ်ၵၼ် ၼႃႈတေႃႇၼႃႈဢေႃႈ။ ႁႂ်ႈတၢင်းၼိမ်ၶျၢမ်းသႃႇ မီးလူၺ်ႈၵၼ်တင်းမႂ်းသေၵမ်းလူၺ်ႈ။ ၵေႃႉသႄႈတင်းလၢႆ တၵ်ႉၼႆမႂ်းယူႇဢေႃႈ။ တၵ်ႉၼႆပႃးၵေႃႉသႄႈတင်းလၢႆ ၵေႃႉလႂ်ၵေႃႉၼၼ်ႉသေၵမ်း။